လိူၼ် ပေႃးယုင်ႈ ပေႃးယုင်ႈဢႃႈ မၼ်းၼႃႇ။ ဢၼ်လူဝ်ႇသၼ်ၶမ်းၵေႃႈ မိူၼ်ၵၼ် ၶုၼ်ႁူဝ်ယုင်ႈ ပေႃးယုင်ႈ မႂ်းသုင် မႂ်းသုင် ၼၼ်ႉလူး။ မႂ်ႇသုင်ၶႃႈ ၸဝ်ႈၶူး။ မႂ်ႇသုင်။ မႂ်ႇသုင်ၶႃႈၶူး။ မႂ်ႇသုင်။ ၶႃႈၼႆႉ ဝၼ်းၼၼ်ႉ ဢဝ်ဢၼ်ၶႃႈဝၢင်းၽွင်ႈ။ မီးဢၼ်ၵဝ်ႇၽွင်ႈ တေၸၢမ်းတူၺ်း တေဝႃႈ တေတွင်းၵၼ် တွင်းၵၼ် မိူဝ်ႈဝႃး တေဝႃႈၵႂႃႇၵေႃႈ မိူဝ်ႈဝႃး ဝႃႈၵႂႃႇ မၼ်းလႆႈတွင်း တွင်းၵၼ်ၼႃႇ။ တေဝႃႈၼႆၼႃႇ ၽူႈတေဝႃႈၼႆ တူၺ်းၸွမ်းၼႃႇ။ ဝႃႈတဵဝ်တင်းၼိူဝ်ၼႆႉ ถามถึง ถูกผิด ผัดขิง ขัดขัน ขึงขัง สาบสาง 13 30 สากหิน ฝึกหัด รู้สึก ป่าสัก 14 50 กันสาด กระสุน พี่สาว ผ้าขาว ค้าขาย ขับขี่ ผักชี 40 15 รหัส กังหัน หางตา ตีฉาบ ฉีดยา กาฝาก ผิวปาก สายป่าน ปากถัง กระถาง ถุงมือ มะขาม ซื้อขาย ตะขาบ สินค้า ถามหา หุบปาก ผักกาด ผิดกัน ฝูงกา มาถึง ปากถุง ผักบุ้ง ဢဝ် သၼ်ၶမ်းဝႃႈၵႂၢမ်း ဢဝ် ၼိုင်ႈ သွင် သၢမ် ဢဝ်။ ถามถึง ถูกผิด ผัดขิง ขัดขัน ขึงขัน ขึงขัง ขึงขัง สาบสาง สาง สาง สาบสาง 13 30 สากหิน ฝึกหัด หาบหาม หาบฝัก จักสาม สีขาว ขุดดิน ตัดสิน รู้สึก ป่าสัก 14 50 กันสาด ၵၼ်ႈ ၵၼ်ႈ ၸိုဝ်ႈၵၼ်ႈ သဵင်ၼႃႇ။ ၵၼ်ႈ กันสาด กระสุน พี่สาว တူဝ်ၼၼ်ႉ တင်ႈတႄႇလႆႈ ဢမ်ႇႁူႉၵေႃႈမေႃ။ ဢဝ်ဝႃႈ ဝႃႈ ผ้าขาว ค้าขาย ขับขี่ ผักชี ဝႃႈႁိုဝ်ၼၼ်ႉ။ 14 40 40 15 รหัส กังหัน หางตา ၼႆႉ ตีสับ တီႈ ဢမ်ႇၸႂ်ႈတီႈသရႃႇ ဢၢႆႈသဵင်ၸမ်ႈၼႃႇ တီႈ။ ตีสับ ฉีดยา กาฝาก ผิวปาก สาป่าน ၼႆၶႃႈ။ สาย สาย။ สายป่าน ปากถุง ถัง ถัง။ ปากถัง ၵရထၢင်ၼႆႉ။ ထၢင်။ ၵရထၢင် ထုင်မိုဝ်း မၢၵ်ႇၶၢမ် သိုဝ်ႉၶၢႆ တႃႇၶၢပ်ႇ သိတ်ႇ ဝႃႈၼၼ်ၸဝ်ႈၽူႈ။ သိၼ်။ သိတ်ႇ သိၼ်ၶႃႈ သိၼ်ၶႃႈၼႆႉ။ ၶႃႈ။ ၶႃႈ သိၼ်ၶႃႈ။ ထၢမ်ႁႃ ထုၵ်ႇပၢၵ်ႇ ၽၵ်းၵၢတ်ႇ ၽိတ်းၵၼ်။ ၵၼ် ၵၼ်။ ၽိတ်းၵၼ် ၽုင်ၵႃး မႃးထိုင် ပၢၵ်ႇထုင် ၽၵ်းပုင်ႇ။ လႆႈယဝ်ႉၼႃႇ သႅင်ၶမ်း ဢၼ်ၼၼ်ႉၵဝ်ႇၼႃႇ။ ဢဝ် ၵေႃႈ ဝႃႈပႆ။ ထၢမ်ထိုင် ထုၵ်ႇၽိတ်း လင်ဝႃႈ ၽတ်းၶိင်း ၽတ်းၶၼ် ၶိုင်ၶၢင် ထၢပ်ႇသၢင် 13 30 ၵၢတ်ႇႁိၼ် သၢၵ်ႇႁိၼ် ၶၢၵ်ႇႁိၼ် သၢၵ်ႇ သၢၵ်ႇ သၢၵ်ႇႁိၼ် ၽိုၵ်းႁတ်း ႁၢပ်ႇႁၢမ် ႁၢပ်ႇ ႁၢပ်ႇ ႁၢပ်ႇၽၵ်း ၸၢၵ်ႇသၢတ်ႇ ၸၢၵ်ႇသၢၼ် ၸၢၵ်ႇသၢၼ် သီၶၢဝ် ၶူဝ်တိၼ် တတ်းသိၼ် ႁူႉသိုၵ်း ပႃႇသၢတ်ႇ 14 50 ၵၢၼ်သၢတ်ႇ ၵတ်းသူၼ် ၽီသၢဝ် ၽႃႈၶၢဝ် ၶႃႉၶၢႆ ၶပ်ႉၶီႇ ၽၵ်းသီႇ 40 15 ရႁတ်ႉ ၵၢင်ႁၼ် ႁၢင်တႃ တီႈသပ်း သိတ်ႇယႃႈ ၵႃႈၽၵ်း ၽိဝ်ပၢၵ်ႇ သၢႆပၼ်ႇ ပၢၵ်ႇထၢင်ႇ ၵၢတ်ႇထၢင်ႇ ထုင်မိုဝ်း မႃးၶၢမ် သိုဝ်ႉၶၢႆ တႃႇၶၢပ်ႇ သိၼ်ၶႃႉ ထၢမ်ႁႃ ႁုပ်ႈပၢၵ်ႇ ၽၵ်းၵၢတ်ႇ ၽိတ်းၵၼ် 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 ၽိတ်း ၽိတ်း သဵင်မႆႉဢဵၵ်ႇ သဵင်ယၵ်း ၽိတ်း ၵၼ် ၽိတ်းၵၼ် ၽုင်ၵႃး မႃးထိုင် ပၢၵ်ႇထုင် ၽၵ်းပုင်ႇ ၽၵ်းပုင်ႇ။ ဢလူဝ်း ဢူဝ်ႈ ၵၼ်ၸႂ်ဝႃႈ ၶႂ်ႈၶၢတ်ႇဢႃႈ ၵူဝ်ဢမ်ႇတၼ်းယဝ်ႉ။ ၶႂ်ႈဝႆႉယၢင်ႇၼေႃႈ။ လႆႈလူးၼၼ်ႉ ၼၼ်ႉ။ ၽႃႈၶၢဝ် ၶႃႉၶၢႆ ၶပ်ႉၶီႇ ၽၵ်းၶျီႇ 40 15 ရႁတ်ႉ ၵၢင်ႁၼ် ႁၢင်ႈတႃႉ ႁေႃႁိပ်ႇယဝ်ႉ ႁၢင်ႈယဝ်ႉ ပဵၼ်မီးမႆႉထူဝ်း။ ဢေႃႈ ႁၢင်ႈတႃႉ တီႈသပ်း တေ ဢမ်ႇၸႂ်ႈတေၼႃႇ တေ ပေႃးတေၵေႃႈ မီးၸတဝႃႇၼႆႉ ပေႃးဢမ်ႇပႆႇမီးၸတဝႃႇ ပဵၼ်သရႃႇဢီႇလႄႈၼႃႇ မၼ်းပဵၼ်သဵင်ၸမ်ႈၼႃႈၼႃႇ။ တီႈသပ်း သိတ်ႇယႃႈ သိတ်ႇ သဵင်ယၢဝ်း သိတ်ႇ။ ฉีดยา ဢဝ်ယၢဝ်းယၢဝ်း ฉีด ฉีดยา กา ผัก ผิวปาก สายป่าน สายป่าน ปากทาง ႁႃႉ တူဝ်ၼၼ်ႉတူဝ်ယၢင်ႇၼႃႇ။ ปาก ႁႃႉ ၼၼ်ႉတူဝ်ယၢင်ႇၼႃႇ။ ปากทาง ปาก တူဝ်ယၢင်ႇၼႃႇ ဢၢၼ်ႇတူဝ်လူး တူဝ်ယၢင်ႇၼႃႇ။ ၼၼ်ႉတူဝ် ทอ ဢီႈသင်ၵေႃႈ။ ทอ ယၢင်ႇ။ ทอ ถุง ทอ သင်ၵေႃႈ။ ဢိူဝ်ႈ ทอ ถุง ပေႃးမၼ်းမႃးဝၢင်းတီႈၼႆႈ။ ปากทาง ทอ ถุง ปากทาง ပဵၼ်သဵင်ပဝ်ႇ တီႈၼႆႈၼႃႇ ပဵၼ် ทอ ถุง သဵင်ပဝ်ႇၼႃႇ ပေႃးမႃးဝၢင်းတီႈၼႆႈ မၼ်းၵေႃႈပဵၼ်သဵင်ပဝ်ႇၵူၺ်းလႄႈ မၼ်းတေပဵၼ်သဵင်ၵမ်ႇၼႃႇလႆႈၸိုင် မိူၼ် ၵေႃႈ ဢဝ်ဢၢၼ်ႇမႃး။ ปากทาง တွင်းဝႆႉၼႃႇ တူဝ်မေႇ တူဝ်လႂ် မိူဝ်ႈႁဝ်းဢၢၼ်ႇ မိူဝ်ႈတွၼ်ႈ ၸိူဝ်းၼၼ်ႉ မိူဝ်ႈႁဝ်းဢၢၼ်ႇတူဝ်မေႇၼႆႉ မၼ်းပဵၼ်သဵင်ပဝ်ႇ ပေႃးမၼ်းၵႂႃႇပွင်တူဝ်ယဝ်ႉ မၼ်းၵေႃႈတေပဵၼ်သဵင်ပဝ်ႇမိူၼ်ၵဝ်ႇၼႃႇ။ မိူၼ်ၸိူင်ႉဝႃႈ တူဝ်မေႇ ၵေႃႉၵႆႇၼၼ်ႉၼႃႇ မၼ်းပဵၼ်သဵင်ၵမ်ႇၼႃႇၼႃႇ။ ပေႃးမၼ်းမႃးပွင်ၵပ်းတၢင်ႇတူဝ် မၼ်းၵေႃႈတေပဵၼ်သဵင်ၵမ်ႇၼႃႇမိူၼ်ၵဝ်ႇၶိုၼ်းၼႃႇ။ မိူၼ်ၸိူင်ႉဝႃႈ ၵေႃႉၵႆႇၼႆႉ ႁဝ်းႁဵတ်းၼႆၼႃႇ ပေႃးမီးသရႃႇဢႃၶဝ်ႈမႃး မီးငေႃးငူးၶဝ်ႈမႃးၼႆႉ ၵၢင်ၼၼ်ႉၼႃႇ ทอ ถุง ၼႆႉ ၼႆႉပဵၼ်သဵင်ပဝ်ႇၼႆႉ မၼ်းမီး ဢႃ ၶဝ်ႈမႃး ငေႃးငူးၶဝ်ႈမႃး ထၢင် ၼႆႉ တွင်းဝႆႉၼႃႇ ပေႃးႁဝ်း မေႇမၼ်းပဵၼ်သဵင်ၵမ်ႇၼႃႇ ပေႃးမႃးပွင်တူဝ် မႃးသႂ်ႇၸွမ်းတၢင်ႇတူဝ် မၼ်းၵေႃႈပဵၼ်သဵင်ၵမ်ႇၼႃႇ။ ပေႃးႁဝ်းဢၢၼ်ႇတူဝ်မေႇၼႃႇ ပဵၼ်သဵင်ပဝ်ႇ ပေႃးမႃးပွင်တီႈသဵင်ၸိူဝ်းၼႆႉ မၼ်းၵေႃႈတေပဵၼ်သဵင်ပဝ်ႇ မၼ်းတေပဵၼ်ၸိူင်ႉၼႆၼႃႇ။ ปากทาง กระถาง ถุงมือ ผาขำ ၼႆႉ တူဝ်ယၢင်ႇၼႆႉ ဢေႃႈ တူဝ်ယၢင်ႇၼႆႉ ม้าขำ ၼႆႉ ม้าขำ ဢီႈသင်ၼႆႉ ဢဝ်ၸိုဝ်ႈသရႃႇဢမ်ႇ ဢဝ်ၸိုဝ်ႈၼႆႉ သရႃႇယၢင်ႇၼႆႉ။ ဢေႃႈ ม้าขำ ม้าขำ ขำ သရႃႇဢႃႇယၢင်ႇ ဢၢၼ်ႇဝႃႈ မႃးလႃႇ ၼႆႉ သရႃႇဢႃႇၼႆႉ ပေႃးမႃးၵေႃႈ သရႃႇဢႃႇ ၼႆႉၵေႃႈ မႃး မၢၵ်ႇၶမ်း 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 ဢိူဝ်ႈ မၢၵ်ႇၶၢမ်။ မၢၵ်ႇၶၢမ်။ ဢိူဝ်ႈ ၼၼ်ႉလႄႈ ဢဝ်ဝႃႈၵၼ်တိ။ ซื้อ ซื้อขาย ซื้อ သဵင်ယၢဝ်းၼႆႉ ซื้อ ซื้อขาย ตะขาบ สินค้า ถามหา หุบปาก ผักกัၼ်ႈ ผักกัၼ်ႈ ผักเกินၼႆႉ ၼႃႇ။ ผักกัၼ်ႈ ဢၢၼ်ႇဝႃႈၼႆ သႅင်ၶမ်း သႅင်ၶမ်း ဢၢၼ်ႇဝႃႈၼႆ ဢၢၼ်ႇဝႃႈၼႆ။ ပိုတ်ႇမႆႉၵွၼ်ႇ ပိုတ်ႇမႆႉၵွၼ်ႇ။ ၼႆႉၵေႃႈ ႁူဝ်ႉ ผักกัด ၼႃႇၶႃႈ ผักกัด ၼႃႇၶႃႈ။ ပဵၼ်သဵင်ပဝ်ႇ ผักกัด ၼႃႇၶႃႈ။ ผัก ผัก မၼ်းၸိုဝ်ႈ ผัก ผัก ผักกัด ผัก ผัก กัด ผัก ผัก ผักกาด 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 ဢိူဝ်ႈ ผักกาด ၼၼ်ႉၼႃႇ။ ဢဝ်ဢၢၼ်ႇလူး ဢဝ် ผักกาด กัၼ် ဢၼ်ၼႆႉဝႃႈၵေႃႈ ผิดกัၼ် ทุ่งกา ဢေႃႈ ဢဝ်ၵႂႃႇဝႃႈ ၵဝ်ႈၼႃႇ တွင်းတူဝ်မေႇၼႃႇ။ တူဝ်မေႇပဵၼ်တူဝ်ယၢင်ႇၼႃႇ ဢၼ်ၼႆႉပဵၼ်တူဝ်ယၢင်ႇၼႃႇ ဢၢၼ်ႇတူဝ်ၼႆႉ ဢၢၼ်ႇတူဝ်လဵဝ်ၼႆႉ ဢၢၼ်ႇၼႆႉ ฟอฟัน ဢေႈ ฟอฟัน ၵေႃႈတူဝ်ၼႆႉ ၼႆႉ ฟอฟัน ပေႃး ฟอ ႁႃႉ ၼႆႉ မၼ်းဝႃႈတင်း คอ တင်းၼၼ်ႉၼႆႉ ပဵၼ်တူဝ်ယၢင်ႇ ႁႃႉ พอพา ဢဝ် ၼၼ်ႉၶိုဝ်း ဢၢၼ်ႇတူဝ်ၼႆႉဝႃႈ ဢၢၼ်ႇတူဝ် ၼၼ်ႉၶိုဝ်း သဵင်ပီႇလီၼႃႇ ဢၢၼ်ႇတူဝ်ဝႃႈၼႆႉ ฟอเฟิ่ง ဢေႈ ၼၼ်ႉၶိုဝ်းၵေႃႈ ၽိတ်းလႄႈ ၶဝ်ၼႃႇ ผอผึ้ง တူဝ်ၼႆႉ ผอผึ้ง ၼႆႉ ပေႃး ผอผึ้ง ၼႆႉ မၼ်း ပၢႆမၼ်းတေ ပၢႆမၼ်းတေမၼ်းသုင်။ ဢေႃႈ ฟอเฟิ่ง ၼႃႇၶူး။ ဢၼ်ၼႆႉ ၼႆႉ ဢၼ်ၼႆႉပဵၼ် ผอผา ဢၼ်ၼႆႉ ผอผึ้ง တူဝ်ၼႆႉ ပေႃး ผอผึ้ง ၼႆႉ ပဵၼ်တူဝ်ၼႆႉ ပေႃးမၼ်းတိုတ်ႉၶိုၼ်ႈယၢဝ်းယၢဝ်းၼႆႉၼႃႇ တိုတ်ႉၶိုၼ်ႈယၢဝ်းယၢဝ်းၼၼ်ႉလႄႈ လႄႈၵေႃႈ ႁူဝ်မၼ်း ฝา ฝา ပ ပေႃးတိုတ်ႉယၢဝ်းယၢဝ်းၸိူင်ႉၼႆ လႄႈၵေႃႈ ႁူဝ်မၼ်းဝၢႆႇဢွၵ်ႇ ပဵၼ်ၾေႃးၾၼ်း။ ဢဝ်မႂ်ႇ ဢဝ်လိူၼ် ဢဝ်တူဝ်ၼၼ်ႉ ဢဝ် ၾုင်းၵႃး။ သႃႇ ဢေႃႈ ၵၼ်ႇတေႃး ၵၼ်ႇတေႃးၶႃႈ။ ပေႃးဢမ်ႇမီးၵူၺ်ႈ ယႃႇမႃးၵၼ်ႇတေႃး ၵၼ်ႇတေႃးလူဝ်ႇလေႃးၵူၺ်ႈ။ ဢၢၼ်ႇမႂ်ႇ ဢၢၼ်ႇမႂ်ႇ။ ၾုင်ၵႃး။ ဢိူဝ်ႈ ၾုင်ၵႃး ၾုင်ၵႃး ဢဝ်တူဝ်ၼၼ်ႉ။ ၵႃး มาถึง ปากถุง ผักบุ้ง ၼၼ်ႉလႄႈ ဢဝ်ၼၼ်ႉၶိုၼ်း ผ้าขาว ผ้าขาว ၶႃႈ ၶၢႆ။ ဢၢၼ်ႇမႂ်ႇ။ ဢၼ်ၼႆႉပဵၼ်သဵင်ၸမ်ႈတႂ်ႈၼႃႇ၊ ၶေႃးၶႂၢႆး သရဢႃ ဝႆႉ မႆႉထူဝ်းၼႆႉ သဵင်ၸမ်ႈတႂ်ႈၼႃႇ။ ၶႃႈ ၶၢႆ။ ၶႃ ၶႃ သဵင်ယၢဝ်းယၢဝ်း သဵင်ၶႃ။ ၶႃႈ ၶႃႈ။ ၶၢႆ။ ၶၢႆ။ ဢၼ်ၼႆႉပဵၼ်သဵင်ပဝ်ႇၼႃႇ။ ၶႃႈ ၶၢႆ။ ဢမ်ႇၸႂ်ႈၶႃႈၼႃႇ ၶႃႈ။ ဢမ်ႇၸႂ်ႈၶႃႈၼႃႇ ၶႃႈ လၢႆး ၶႃႈ ၶႃႈ ၶႃႈ။ ဢိူဝ်ႈ ၼၼ်ႉၼႃႇ ဢဝ်ဢၢၼ်ႇမႂ်ႇ။ ၶႃႈ ၶႃႈ ၶၢႆ။ ၶပ်ႉၶီႇ။ ဢၼ်ၼႆႉပဵၼ်သဵင်ပဝ်ႇၼႃႇ ပဵၼ်သဵင်ယၵ်းၼႆႉၼႃႇ ၼၼ်ႉၼႃႇ ၶပ်ႉ ၶပ်ႉ။ ၶပ်ႉၶီႇ။ ၽၵ်းၶီႈၼႃႇ ၸဝ်ႈၶူး။ ၽၵ်းၶီႈ ဢေႃႈ 40။ 15။ သဵင်ယၵ်းဢၼ်ၼၼ်ႉ သေႃးသိူဝ်ၼႆႉ ပဵၼ်သဵင်ယၵ်းဢၼ်ၼၼ်ႉ။ တွင်းဝႆႉလႃႈၼႃႇ သေႃးသိူဝ်ၼႆႉ သေႃးသိူဝ်ၼႆႉ ပဵၼ်သဵင်ယၵ်းဢၼ်ၼၼ်ႉ။ 15။ รหัส กังหัน ႁၢင်ႈတႃႇ ႁၢင်ႈတႃႇၼႆႉလႃႇ။ ႁႃး။ ႁၢင်ႈတႃႇၼႆႉ ၶိုဝ်းႁၢင်ႈတႃႇၼႆႉလႃႇ။ တေၼႆႉပဵၼ်သဵင်ၸမ်ႈၼႃႈၼႃႇ။ ႁၢင်ႈ တေႃႇတဝ်ႇၼႆႉပဵၼ်သဵင်ၸမ်ႈၼႃႈၼႃႇ။ တေႃႇတဝ်ႇၼႆႉ မိူဝ်ႈဢၢၼ်ႇၵေႃႈၼႆႉ တွင်းၼႃႇ မိူဝ်ႈဢၢၼ်ႇၼႆႉ ႁဝ်းဢၢၼ်ႇဝႃႈ တေႃႇတဝ်ႇၼႆႉ ႁဝ်းဢမ်ႇၸႂ်ႈဝႃႈ တေႃႇတဝ်ႇၼႃႇ။ တေႃႇတဝ်ႇၼႆႉ ပဵၼ်သဵင်ၸမ်ႈၼႃႈၼႃႇ။ ၵေႃႈၼၼ်ႉ ပဵၼ်သဵင်ၸမ်ႈၼႃႈ ပေႃးမၼ်းမႃးဝၢင်းတီႈလႂ် မၼ်းၵေႃႈတိုၵ်ႉပဵၼ်သဵင်ၸမ်ႈၼႃႈ ၼႆႉ မၼ်းၸင်ႇဝႃႈပဵၼ်သဵင်မဵဝ်းၼႃႇ။ ၵွပ်ႈပိူဝ်ႈ မၼ်းပဵၼ်သဵင်ၸမ်ႈၼႃႈ ႁဝ်းဢၢၼ်ႇ တေႃႇတဝ်ႇ ၼၼ်ႉၼႃႇ။ ပေႃးမီးသရဢႃၵေႃႈ တႃ ၼၼ်ႉၼႃႇ တီႈတႃၼႃႇ။ ပေႃးတႃၼႆႉပဵၼ်တူဝ်ၼႆႉ ပေႃးတႃၼႆႉ တေမီးမဵတ်ႉၸတဝႃးၶဝ်ႈမႃးၼႃႇ။ ၼႆႉ ပေႃးပဵၼ် ပေႃးဢမ်ႇပႆႇမီးယၢင်ႇၼႆႉ ပဵၼ်တႃ ၼၼ်ႉၼႃႇ မီးသဵင်ၸမ်ႈၼႃႈၼႃႇ။ ဢဝ် ဢၢၼ်ႇၼႃႇ။ ႁၢင်ႈတႃႇၼႆႉၶူး။ လႄႈၵေႃႈ တီႈသၢပ်ႇ တီႈသၢပ်ႇ။ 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 သိတ်ႇယႃႈ။ သဵင်ယၢဝ်းၼႃႇ။ သိတ်ႇယႃႈ။ တွင်းဝႆႉၼႃႇ သရဢီးၼႆႉၼႃႇ သရဢီးၼႆႉ မၼ်းၵေႃႈဝၢင်းသတိလႄႈၼႃႇ မၼ်းပဵၼ်သဵင်ယၢဝ်းသေၼႃႇ တွင်းဝႆႉၼႃႇ။ တေၼႆႉၼႃႇ ၼႆႉပဵၼ်သရ ၼႆႉၵေႃႈသရဢီး သရဢီးၼႃႇ တေ သၢပ်ႇ သိတ်ႇ တီႈ ယၢဝ်းမႃးၼႃႇ။ သိတ်ႇယႃႈ။ ၵႃႈ ၵႃႈၽၵ်း။ လႄႈၵေႃႈ ၽိဝ်ပၢၵ်ႇ သၢႆပၢၼ်ႇ။ ပၢၵ်ႇထၢင်ႇ ဢေႃႈ။ မႅၼ်ႈယဝ်ႉ။ ၵလၢတ်ႇထၢင်ႇ ၵေႃႈ ထူင်မိုဝ်း မႃးၶၢမ်။ ဢဝ်မႃးတႄႉဝႃႈ မိူၼ်လိူၼ်တႄႉဝႃႈ ၼၼ်ႉၵေႃႈ မႃး မၢၵ်ႇ မၢၵ်ႇ ၼႃႇ မၢၵ်ႇၶၢမ်ၼႃႇၶႃႈ။ မႃးၶၢမ်။ မႃးၶၢမ်။ လႄႈၵေႃႈ မိုဝ်း ဢေႃႈ သိုဝ်ႉၶၢႆ။ ၵေႃႈ တႃႉ ၶၢတ်ႇ ၼႃႇၶႃႈ။ တေႃႇတဝ်ႇ တေႃႇတဝ်ႇ သရႃႇဢႃႇ ၼႆႉ ဢၼ်ၼႆႉ တႃႉ ၸိုဝ်ႈတႃႉၼႃႇ။ တႃႉ ၶႃႈ။ တႃႉ ၼႆႉ မၼ်းၸိုဝ်ႈတႃႉၼႃႇ။ ပေႃးတေႃႇတဝ်ႇၼႆႉ ပေႃးတေႃႇတဝ်ႇလႄႈ ပေႃးမီးသရႃႇဢႃႇ ၶဝ်ႈမႃးယူႇၸိူင်ႉၼႆ မၼ်းပဵၼ်သဵင်တႃႉ တႃႉ ၼႆႉၼႃႇ ဢၢၼ်ႇဝႃႈတႃႉ။ တႃႉ ၶႃႈ။ သိၼ်ၶႃႈ။ လႄႈၵေႃႈ ထၢမ်ႁႃ။ ႁႃၼႃႇ။ ဢုပ်ႇပၢၵ်ႇ။ ထၢမ်ႁႃ။ ထၢမ်ႁႃ။ ဢိူဝ်ႈ ၼၼ်ႉၼႃႇ။ ဢုပ်ႇပၢၵ်ႇ။ ၽၵ်းၵၢတ်ႇ။ ၽိဝ် ဢေႃႈ ၽိတ်းၵၼ်။ ၽုင်ၵႃႈ ၽုင်ၵႃႈ ၼႃႇၶႃႈ။ ၼႆႉ ၵေႃႉၵႆႇ သရႃႇဢႃႇ ၼႃႇ ၵေႃႉၵႆႇ သရႃႇဢႃႇ။ ၽုင် ၵေႃႉၵႆႇ သရႃႇဢႃႇ။ ဢဝ်လႄႈ ၽုင်ၵႃႈ ၽုင်ၵႃႈ ၼႆႉၶႃႈ။ ဢိူဝ်ႈ မီးသဵင်ၸပ်းၼႃႈဝႆႉ ၽုင်ၵႃႈ ၵေႃႉၵႆႇဢႃႈ ၵေႃႉၵႆႇဢႃႈ ထွမ်ႇသဵင်လီၼႃႇ ထွမ်ႇသဵင်လီ ၵေႃႉၵႆႇ ၼၼ်ႉ မီးသဵင်ၸပ်းၼႃႈၼႆႉ ၵေႃႈမႆႈပေႃး ဢေႃႈ ၵေႃႈ ၵႃႈ ဢဝ်တူဝ်ၼႆႉ မႃး မႃး ထိင်း။ သရႃႇဢိုၼႃႇ သရႃႇဢို ၼႆႉပဵၼ်သရႃႇဢိုၼႆႉၼႃႇ တူဝ်ၼႆႉၼႆႉ။ ဢေႃႈ။ ၼႃႇ သရႃႇဢို။ ဢၼ်ၼၼ်ႉ သရႃႇဢို ဢၼ်ၼၼ်ႉ။ မႃးထိုင်။ ဢိူဝ်ႈ မႃးထိုင်။ တူဝ်ၼၼ်ႉ။ ပၢၵ်ႇထုင်။ ၽၵ်း ၽုင် ၽၵ်းၽုင်။ ဢၼ်ၼႆႉဝႃႈ ၽၵ်းၽုင်ၼႃႇ ဢေႃႈ။ ပေႃးပႆမႆႉဢႃႈ ပေႃးပႆမႆႉဢႃႈ။ ပေႃးပႆ မႆႉ။ ပေႃးပႆမႆႉဢႃႈ။ သရႃႇဢူႇၵေႃႈ တႅၼ်းတိုတ်ႉၼၼ်ႉၼႃႇ၊ ငေႃးငူးၵေႃႈ တႅၼ်းငၢပ်ႈၼၼ်ႉၼႃႇ။ ဢိူဝ်ႈ ဢဝ်ဝႃႈမႃးလူး။ ၽၵ်းပုင်ႇ။ ဢိူဝ်ႈ ၽၵ်းပုင်ႇ။ ၶႃႉၶၢဝ် ၶႃႉၶၢႆ။ ၶႃႉ ၶႃႉ။ ၶႃႉၶၢႆ။ သဵင်ၸမ်ႈတႂ်ႈ ၶႃႉ သဵင်ၸမ်ႈတႂ်ႈ ယဝ်ႉၵေႃႈ လၢၵ်ႈယၢဝ်းယၢဝ်း ၶႃႉ။ ၶႃႉ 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 ပူၺ်ႇသုင်ယဝ်ႉ ၶႃႉ ပူၺ်ႇသုင်လူင်းတမ်ႇတမ်ႇ ၶႃႉ။ ၶႃႉ။ ဢိူဝ်ႈ ၼၼ်ႉၼႃႇ ၶႃႉ ဢဝ်ဝႃႈမႂ်ႇ။ ၶႃႉၶၢႆ။ ၶပ်ႉၶီႇ ၽၵ်းသီႇ။ ၶီႇ ၶီႇ။ ဢေႃႈ ၽၵ်းသီႇ ၽၵ်းသီႇ။ ၽၵ်းၶီႇ ၽၵ်းသီႇ ၽၵ်းၶီႇ သဵင်ၸမ်ႈၼႃႈ။ သီႇ ၽၵ်းသီႇ။ ဢဝ်ဝႃႈမႂ်ႇလူး ဢဝ်ဝႃႈမႂ်ႇလူး။ ၽၵ်းသီႇ။ သီႇၼႆႉ 40 15 ရႁတ်ႉ ၵၢင်ႁၢၼ် ႁၢင်ႈ ႁၢင်ႈတႃ တီႈၸပ်း တီႈ သိတ်ႇယႃႈ။ သဵင်ယၢဝ်းတႄႉၼႃႇၵေႃႈ သရႃႇဢီႇၼႆႉ ယၢဝ်းၼႃႇ သရႃႇဢီႇၼႆႉ သဵင်ယၢဝ်းၼႃႇ။ သိတ်ႇယႃႈ။ ၵႃႈ ၵႃႈၽၵ်း ၽိဝ်ပၢၵ်ႇ သၢႆပၢၼ်ႇ ပၢၵ်ႇထၢင်ႇ။ ထၢင်ႇ ဢမ်ႇၸႂ်ႈထၢင်ႇ ပၢၵ်ႇထၢင်ႇ။ ပၢၵ်ႇထၢင်ႇ ၵရထၢင်ႇ။ ထၢင်ႇ ဢမ်ႇၸႂ်ႈထၢင်ႇ ထၢင်ႇ ထၢင်ႇ။ ၵရထၢင်ႇ။ ထၢင်ႇ ဢမ်ႇၸႂ်ႈထၢင်ႇ သဵင်ပဝ်ႇဢႃႈ သဵင်ပဝ်ႇဢႃႈ။ ၵရထၢင်ႇ။ ထုင်မိုဝ်း မႃးၶၢမ်ႇ သိုဝ်ႉၶၢႆ တႃၶၢပ်ႇ သိၼ်ၶႃႉ ထၢမ်ႁႃ ဢုပ်ႇပၢၵ်ႇ ၽၵ်းၵၢတ်ႇ ၽိတ်းၵၼ် ၽုင်ၵႃႈ ၽုင်ၵႃႈ မႃးထိုင်။ ပၢၵ်ႇထုင်ၽၵ်းပုင်ႇ။